ၼၢင်းလိူၼ်ၶမ်း ၼၢင်းလိူၼ်ၶမ်းၶႃႈ။ ၶႃႈ။ ၼၢင်းလိူၼ်ၶမ်း မီးၵၢင်ၸႂ် မီးၶေႃႈၵႂၢမ်း တႃႇတေမႃးၽၢၵ်ႇတွၼ်ႈထိုင် ပီႈၼွင်ႉတႆး ဢမ်ႇဝႃႈပဵၼ်တႆးယူႇၼႂ်းမိူင်း ဢမ်ႇဝႃႈပဵၼ်တႆးယူႇၼႂ်းထိူၼ်ႇ ဢမ်ႇဝႃႈပဵၼ်သိုၵ်း ဢမ်ႇဝႃႈပဵၼ်သိုၵ်းႁၢၼ် ၸၢႆးႁၢၼ်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၼၢင်းလိူၼ်ၶမ်း။ ႁဝ်းၶႃႈ In Love Tai Channel ယွၼ်းမႃးတူင်ႉတၵ်ႉ ပီႈၼွင်ႉတႆး ၵူႈၸၼ်ႉၵူႈထၢၼ် တုမ်ႉတိူဝ်ႉသႂ်ႇတၢင်းယၢပ်ႇၽိုတ်ႇ ႁဝ်းၶႃႈ သွင်ၵေႃႉပေႃႈလုၵ်ႈ တေယွၼ်းဢဝ် ၶလိပ်ႉၵႂၢမ်းဢွၼ်ႇ ၶွင်ၽူႈတႅမ်ႈၵႂၢမ်း ၸိုဝ်ႈဝႃႈ ႁၢၼ်ၼုမ်ႇၾႃႉ မႃးၽၢၵ်ႇတွၼ်ႈပီႈၼွင်ႉၶဝ်။ ယွၼ်ႉဝႃႈႁိုဝ်ၼႆၶႃႈၼေႃႈ ပီႈၼွင်ႉၶႃႈ။ မႃးၶႃႈ မၢဝ်ႇတႆးဢွၼ်ႇႁတ်းႁၢၼ် တိုၼ်းဢမ်ႇၵူဝ်ၵၢင်ယၢပ်ႇ ဢမ်ႇတၢပ်ႇလဝ်ႈမဝ်းယႃႈ ဢမ်ႇၽႃႈပႅတ်ႈၸၢင်ႈၶိူဝ်း ဢမ်ႇဝူၼ်ႉသိူဝ်းၵေႃႉလဵဝ် ၸႂ်ထီႇၼဵဝ်ဢမ်ႇမီး ဢီးပႅတ်ႈလွင်ႈၵၢၼ်မိူင်း ပုၼ်ႈတႃႇၸိူဝ်ႉၶိူဝ်းတႆး ၸိူဝ်းပွင်ႇဝႆႉၼၼ်ႉတႄႉ ဢမ်ႇၶေႉၶဵင်ႇၽၢၼ်မီး မေႃယိူၼ်ႈတီႈၸႂ်ၵႂၢင်ႈ။ ၼႆႉပဵၼ်ၽၢင်ႁၢင်ႈငဝ်းတၢင်းႁတ်းႁၢၼ် သၢဝ်တႆး မၢဝ်ႇတႆး ၸိူဝ်းဢၼ်ပဵၼ်သိုၵ်းႁၢၼ် ၼုမ်ႇႁၢၼ် ယူႇၼႂ်းထိူၼ်ႇငၢမ်းၵွင်ႈ မိူဝ်ႈၼႆႉ ယွၼ်းဢဝ်မႃးသူင်ႇပၼ် ႁႂ်ႈပီႈၼွင်ႉၶဝ် ၸွႆႈသူင်ႇသျႄးပၼ် သပ်ႉသၶရၢႆႉပၼ်ႁႅင်းၸႂ်ႁဝ်းၶႃႈ သွင်ၵေႃႉပေႃႈလုၵ်ႈ In Love Tai Channel။ မိူဝ်ႈၼႆႉ ယွၼ်းမႃးတူင်ႉတၵ်ႉ ႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ၵူႈၵေႃႉၵူႈထၢၼ်ႈ။ ၵူၼ်းဢၼ်လႆႈတုၵ်ႉၶ ငႄႈသႂ်ႇၽေးတိုၵ်းတေႃး ငႄႈသႂ်ႇၽူႈၶဵၼ်လူင် ဢၼ်မႃးယႃႉၵဝ်းယူႇၵႃႈလႂ်ၵႃႈလႂ် ႁဝ်းယူႇတီႈႁိူၼ်းယူႇသေတႃႉၼႆၵေႃႈ လႆႈပၢႆႈၽေး လႆႈတေႃႉၶူဝ်းပၢႆႈၽေးၼႆၵေႃႈ မိူဝ်ႈၼႆႉ ယွၼ်းဢဝ်ၶေႃႈၵႂၢမ်းပၢႆးဝူၼ်ႉလီလီ မႃးၽၢၵ်ႇတွၼ်ႈပီႈၼွင်ႉၶဝ်ၶႃႈ။ ႁႂ်ႈယူႇလီမီးငိုၼ်း။